ၵၢၼ်လွၵ်ႇလႅၼ်ၼိူဝ်ဢွၼ်ႊလၢႆႊ ဢၼ်ဝႃႈၼၼ်ႉ ၸႂ်ႉတိုဝ်းၾူၼ်း ဢိၼ်ႇထႃႇၼႅတ်ႉ ဝႅပ်ႉသၢႆႉ ဢႅပ်ႉပလီႇၶေးသျိၼ်း သေဢၼ်ဢၼ်လႄႈ ဢိၼ်ႇထႃႇၼႅတ်ႉပႅင်းၵိင်း ပၢၼ်ၸိူဝ်းၼႆႉသေ လွၵ်ႇလႅၼ်တီႈၵူၼ်းမိူင်း ၵဵဝ်ႇလူၺ်ႈလွင်ႈငိုၼ်းတွင်း ဢဝ်ၶေႃႈမုၼ်းသုၼ်ႇတူဝ်ၸိူဝ်းၼႆႉ။ ယၢမ်းလဵဝ် ဢၼ်ၵူၼ်းမိူင်းႁဝ်းၶႃႈ ၺႃးလွၵ်ႇလႅၼ်ၼမ်တီႈသုတ်းသမ်ႉ ပဵၼ်ၵၢၼ်လွၵ်ႇလႅၼ် ၵဵဝ်ႇလူၺ်ႈလွင်ႈငိုၼ်းတွင်း။ ပေႃးႁဝ်းၶႃႈမႃးလဵပ်ႈႁဵၼ်းတူၺ်း ၵၢၼ်လွၵ်ႇလႅၼ်ၼိူဝ်ဢွၼ်ႊလၢႆႊၼႆၸိုင် မိူၼ်ၼင်ႇ ၸႂ်ႉဢႅပ်ႉပလီႇၶေးသျိၼ်း ဝႅပ်ႉသၢႆႉ ၾဵတ်ႉသ်ပုၵ်ႉ ၸိူဝ်းၼႆႉ ႁဵတ်းဢၶွင်ႉပွမ်သေ လွၵ်ႇလႅၼ်ၵဵပ်းၶေႃႈမုၼ်းသုၼ်ႇတူဝ်ၵူၼ်းႁဝ်း။ ပွမ်တူဝ်ပဵၼ်ၸဝ်ႈၼႃႈတီႈ ၵူၼ်းႁဵတ်းၵၢၼ်ၼႆသေ သိုပ်ႇၾူၼ်းယွၼ်းငိုၼ်း လွၵ်ႇလႅၼ်ဢဝ်ငိုၼ်းၼႂ်းပၢၼ်ၸိူဝ်းၼႆႉ။ မၢင်ၸိူဝ်းၵေႃႈ ယွၼ်းႁဵတ်းဢူၺ်းၵေႃႉ သၢင်ႈလွင်ႈမိုတ်ႈၵိုဝ်းၼိူဝ်ဢွၼ်ႊလၢႆႊၸိူဝ်းၼႆႉသေ လႄႇႁႃလွၵ်ႇလႅၼ်ၵေႃႈမီး။ ၵမ်ႈၽွင်ႈသမ်ႉ ဢဝ်ၼႃႈၵၢၼ် ၵၢၼ်လူင်းတိုၼ်းၸိူဝ်းၼႆႉသေ ႁူၺ်းႁွင်ႉၵူၼ်းမႃးၶဝ်ႈႁူမ်ႈ ႁဵတ်းၵၢၼ်ၸွမ်းၸိူဝ်းၼႆႉၵေႃႈ မီးတင်းၼမ်။ ယၢမ်းလဵဝ် ဢၼ်ၵူၼ်းမိူင်းႁဝ်းၶႃႈ ၵႆႉဢွၼ်ၵၼ်ထူပ်းၺႃးၼႆႉ မီးၵူၼ်းၸုမ်းဢမ်ႇႁူႉၾၢႆႇ သူင်ႇလိင်ႉမႃးၼႂ်းၾူၼ်း ၼႂ်းၶေႃႈၵႂၢမ်းၸိူဝ်းၼႆႉသေ ႁႂ်ႈတဵၵ်းလိင်ႉယဝ်ႉ သႂ်ႇၸိုဝ်ႈမၢႆလပ်ႉၸိူဝ်းၼႆႉ။ မၢင်ၸိူဝ်းၵေႃႈ ပွမ်ပဵၼ်ၵူၼ်းႁဵတ်းၵၢၼ်တီႈပၢၼ်ယေးငိုၼ်းသေ လွၵ်ႇလႅၼ်ဝႃႈ ပၢၼ်မီးပၼ်ႁႃၼႆသေ ႁႂ်ႈတဵၵ်းလိင်ႉႁဵတ်းၸွမ်း။ ၵမ်ႈၽွင်ႈသမ်ႉ သိုပ်ႇၾူၼ်းမႃးလၢတ်ႈလွင်ႈတိူဝ်ႉထီႇတိူဝ်ႉလၢင်းဝၼ်းၼႆသေ သင်ၶႂ်ႈလႆႈလၢင်းဝၼ်းၶွင်ၶႂၼ်ၼႆ ႁႂ်ႈဢူၼ်းပၼ်ငိုၼ်းဢွၼ်တၢင်းၸိူဝ်းၼႆႉၵေႃႈ မီးမႃးတင်းၼမ်ၼႆၶႃႈ။ လိူဝ်ၼၼ်ႉ ယင်းၸၢင်ႈမီးထႅင်ႈ လွၵ်ႇလႅၼ်လူႇၶၢမ်ႇငိုၼ်းတွင်း ႁဵတ်းဢၶွင်ႉပွမ်သေ ၶၢႆၶူဝ်းၶွင်ၼိူဝ်ဢွၼ်ႊလၢႆႊ ပွမ်ႁဵတ်းပဵၼ်ၵူၼ်းႁေႃးပေႇတၢင်ႇၵႃႇလႃးသေ လွၵ်ႇလႅၼ်ႁႂ်ႈဢူၼ်းပၼ်ငိုၼ်းၸိူဝ်းၼႆႉ။ ဢဝ်လွင်ႈပွႆးလၢမ်းႁဵတ်းၼႃႈတိူဝ်ႉသေ ႁဵတ်းဝႂ်ၸၢမ်းၵၢမ်ႇယဝ်ႉ လွၵ်ႇလႅၼ်ႁႂ်ႈၵူၼ်းမႃးသိုဝ်ႉမႃးၸၢမ်းၵၢမ်ႇ။ ယွၼ်ႉၼၼ် ၼင်ႇႁိုဝ်ႁဝ်းၶႃႈတေဢမ်ႇၺႃးလွၵ်ႇလႅၼ်ၼၼ်ႉ သင်မီးၵူၼ်းဢႅတ်ႉမႃး ယွၼ်းပဵၼ်ဢူၺ်းၵေႃႉၼႂ်းၾဵတ်ႉသ်ပုၵ်ႉ ၼိူဝ်သူဝ်ႇသျႄႇမီႇတီႇယႃႇၼႆ ထတ်းတူၺ်းလီလီဝႃႈ ၸွင်ႇၸႂ်ႈၵူၼ်းဢၼ်လႅပ်ႈလီယုမ်ႇၸႂ်လႆႈ ၸွင်ႇဢူၺ်းၵေႃႉပီႈၼွင်ႉႁဝ်းႁူႉၸၵ်းၵူၼ်းၵေႃႉၼၼ်ႉ။ သင်မီးၵူၼ်းမႃးႁွင်ႉၵႂႃႇလူင်းတိုၼ်းလၢင်း ဢမ်ႇၼၼ် ႁွင်ႉၵႂႃႇႁဵတ်းၵၢၼ်ၼႆၸိုင် ထတ်းတူၺ်းလီလီဝႃႈ ၵၢၼ်ဢၼ်ၼၼ်ႉၸွင်ႇမီးတႄႉ ၸွင်ႇၸႂ်ႈၵၢၼ်ဢၼ်ထုၵ်ႇမႅၼ်ႈၸွမ်းမၢႆမီႈ။ သင်မီးလိင်ႉၸိူဝ်းၼႆႉ ၶဝ်ႈမႃးၼႂ်းၾူၼ်း ၼႂ်းၶေႃႈၵႂၢမ်းၼႆၸိုင် ယႃႇတဵၵ်းလႄႈ ယႃႇႁဵတ်းၸွမ်း။ သင်မီးၵူၼ်းသိုပ်ႇၾူၼ်းမႃးယွၼ်းငိုၼ်း ဢမ်ႇၼၼ် လၢတ်ႈဝႃႈ တိူဝ်ႉထီႇတိူဝ်ႉလၢင်းဝၼ်းၼႆသေ ယွၼ်းငိုၼ်းမႃးၼႆၸိုင် ယႃႇပေယုမ်ႇသေ ယႃႇပေဢူၼ်းပၼ်လႃးလႃး။ သင်ႁဝ်းၶႃႈၺႃးလွၵ်ႇလႅၼ်ဢဝ်ငိုၼ်းတွင်းၵႂႃႇၼႆၸိုင် ဢွၼ်တၢင်းသုတ်း တေလႆႈၵႂႃႇတိူင်ႇလၢတ်ႈတီႈၸဝ်ႈၼႃႈတီႈပလိၵ်ႈ ဢမ်ႇၼၼ် ယွၼ်းတၢင်းၸွႆႈထႅမ်တီႈၸုမ်းၸွႆႈထႅမ်ၶဝ်ၵမ်းလဵဝ်ၼႆၶႃႈ။ ယွၼ်ႉၵၢၼ်လွၵ်ႇလႅၼ်ၼႆႉသေ ႁဵတ်းႁႂ်ႈၵူၼ်းဝၢၼ်ႈၵူၼ်းမိူင်း ၵူၼ်းၼုမ်ႇႁဝ်းၶႃႈ ၺႃးလွၵ်ႇလႅၼ်ၵႂႃႇႁဵတ်းၵၢၼ်ၽိတ်းမၢႆမီႈၸိူဝ်းၼႆႉၵေႃႈ မီးမႃးတင်းၼမ်။ မၢင်ၸိူဝ်းလႆႈသုမ်းၽဝၸူဝ်ႈပၢၼ် လႆႈသုမ်းဢၼႃႇၵၢတ်ႈမိူဝ်းၼႃႈၶဝ် လႆႈၺႃးၶီႇၼဵၵ်းတဵၵ်းတဵင် ၺႃးပွတ်ႉထုပ်ႉႁဵတ်းႁၢႆႉၸိူဝ်းၼႆႉၵေႃႈ လႆႈႁၼ်မီးမႃးယူႇ ၶိုၵ်ႉၶိုၵ်ႉယႂ်ႇယႂ်ႇ။ ယွၼ်ႉၼၼ် ၼင်ႇႁိုဝ်တေဢမ်ႇၺႃးလွၵ်ႇလႅၼ်ၵႂႃႇႁဵတ်းၵၢၼ်ၽိတ်းမၢႆမီႈၼၼ်ႉ ႁဝ်းၶႃႈထုၵ်ႇလီၾၢင်ႉတႄႉတႄႉၼႆၶႃႈဢေႃႈ။ ယွၼ်းသူးပၼ်ပီႈၼွင်ႉႁဝ်းၶႃႈ ႁႂ်ႈယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ ၶႃႈၼၢင်းသႅင်ႁွမ်ဢိၼ်းၶႃႈဢေႃႈ။ မႂ်ႇသုင်ၶႃႈ။